မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းမိူင်းတႆးပွတ်းဢွၵ်ႇ ဝဵင်းဢၼ်သိုၵ်းမၢၼ်ႈၵုမ်းၵမ် မိူၼ်ၼင်ႇတီႈဝဵင်းၵဵင်းတုင်ၼႆႉ ယၢမ်းလဵဝ် ၽူႈလၵ်ႉၸၵ်းၶုတ်ႈ ၵူၼ်းႁၢႆႉၵူၼ်းၸူၼ် လိူင်ႇၼႃႇမႃးႁႅင်း။ ၵူၼ်းဝၢၼ်ႈၵူၼ်းမိူင်း ၵႆႉၺႃးၸူၼ်လူတ်ႉ ၸူၼ်ၶူဝ်းၶွင်ငိုၼ်းၶမ်းသေ ၺႃးၶႃႈတၢႆၸိူဝ်းၼႆႉၵေႃႈ ၵႆႉမီးမႃး။ ၵူၺ်းၵႃႈ ၾၢႆႇသိုၵ်းမၢၼ်ႈ ပလိၵ်ႈမၢၼ်ႈၶဝ်သမ်ႉ ဢမ်ႇဢဝ်ပၼ်လႆႈ လွင်ႈႁူမ်ႇလူမ်ႈၵူၼ်းမိူင်းတႄႉတႄႉလႄႈ ႁဵတ်းႁႂ်ႈၵူၼ်းမိူင်းၶဝ် မႆႈၸႂ်ၼႆၶႃႈ။ လွင်ႈႁူမ်ႇလူမ်ႈတႄႉ ပေႃးဝႃႈတႄႉၵေႃႈ မၼ်းမီးၵမ်းလဵဝ် တီႈမိူင်းႁဝ်းၼႃႇ။ တီႈၶဝ်ၵေႃႈ သမ်ႉႁဵတ်းဝႆႉ ၸၵ်းသင်ႇၵေႇ ပွၵ်ႈလႂ် ၸၵ်းငိုၼ်းၵူၼ်းပွၵ်ႈလႂ်ၵေႃႈ ပွႆႇလွတ်ႈ ပွႆႇလွတ်ႈၵႂႃႇ ၸိူင်ႉၼႆၵၼ်ၼႃႇ။ ၵူၼ်းၸူၼ်တႄႉၵေႃႈ ၸူၼ်ၵၼ်ၼႃႇ ၶဝ်သမ်ႉႁဵတ်းလႆႈပွၵ်ႈၼၼ်ႉၼႃႇ ဢၼ်ၼၼ်ႉ မူႇယႂ်ႇၶႃႈ။ ပေႃးၵေႃႈႁဵတ်းလႆႈသင်ႇၵေႇတႄႉ မၼ်းပူၼ်ႉၼႂ်း 3 ပီ မူႇယႂ်ႇ သွင်ၵေႃႈ ဢွၵ်ႇမႃးၼႃႇ။ ၵမ်းၵမ်းၵေႃႈ ပဵၼ်မီးယူႇဢေႃႈ ဢၼ်ၵူၼ်းလၵ်ႉၵူၼ်းၸူၼ်ၼႆႉ ဢၼ်တီႈၼႂ်းလိူၼ်ၼႆႉၼႆႉ မီးၼမ်ဢေႃႈ။ တီႈလွႆၸွမ်တွင်းၸိူဝ်းၼႆႉၼႆႉ ၵၢၼ်ၼႂ်းသွင်ပွၵ်ႈၼႆႉၶႃႈ မီးဢေႃႈ ဢၼ်ၵၢၼ်သင်ႇၵေႇဝႃႈ လၵ်ႉၸိူဝ်းၼႆႉၼႆႉ မီးၼမ်ဢေႃႈ။ ၵမ်းၵမ်းၵေႃႈပဵၼ် ဢၼ်လိူၼ်ၼိုင်ႈၵေႃႈ ပဵၼ်လၢႆပွၵ်ႈၸိူဝ်းၼႆႉၶႃႈ။ မိူၼ်ၼင်ႇ မိူဝ်ႈဝၼ်းတီႈ 13 လိူၼ်မေႇ ပီ 2026 ၼၼ်ႉၵေႃႈ တီႈဝဵင်းၵဵင်းတုင် ပွၵ်ႉ 3 ၼႆႉ ၵူၼ်းၸူၼ်သီႇၵေႃႉ ပိုတ်းယိုဝ်းၸဝ်ႈႁၢၼ်ႉၶမ်း လူႉတၢႆသေ ၸူၼ်ဢဝ်ၶမ်းၵႂႃႇသၢမ်ၸွႆႉ။ တေႃႇထိုင်ယၢမ်းလဵဝ် ပလိၵ်ႈမၢၼ်ႈၶဝ် ယင်းပႆႇတီႉၺွပ်းလႆႈ ၵူၼ်းၸူၼ်ၸိူဝ်းၼၼ်ႉၼႆၶႃႈ။ ဢၼ်ႁဵတ်းတီႈၸဝ်ႈၶမ်းၼၼ်ႉၵေႃႈ လိုပ်ႈၺွပ်းၼႆႉ လႆႈတႄႉ ၶဝ်ဢဝ်ပႃးၵႃးၸဝ်ႈႁိူၼ်းၵႂႃႇ ၵႃးၼႆႉၵေႃႈ ပွႆႇဝႆႉတီႈပၢင်ႇဝၢႆႇ တၢင်းလွႆမူၺ်ၼႆႉဝႃႈ ၶဝ်ၵေႃႈ ယိုဝ်းပၼ်သွင်ၼတ်ႉၵေႃႈ လၵ်ႉလူင်းၵႃးၵမ်းၼၼ်ႉၼႃႇ။ ၽူႈၸၢႆးၶဝ်တႄႉ ယဝ်ႉတီႈၼၼ်ႈၵမ်းလဵဝ်။ ၸဝ်ႈၼႃႈတီႈၵေႃႈ မၼ်းလဵဝ်ၵေႃႈ လိုပ်ႈလမ်းဝႆႉယူႇ ၶိုၼ်းၼႃႇ ပႆထူပ်းႁၼ်မေႃသေ တၢင်းၼၼ်ႉၼႃႇ ၵေႃႈႁၼ်ၵႃးၼႆႉၼၼ်ႉၼႃႇ။ ဢၢႆႈၽၢင်ၼႆႉ ပေႃးဢွၵ်ႇႁိူၼ်းၼႆႉ မိူဝ်ႈလဵဝ်ၼႆႉ ပေႃးဝႃႈပဵၼ်မႄႈယိင်းၼႆ ဢမ်ႇႁတ်းဢွၵ်ႇၵႂႃႇၵေႃႉလဵဝ် သွၼ်ႉသွင်ၵေႃႉၵေႃႈ လမ်းလဵဝ်ၼႆႉ ဢမ်ႇႁတ်းဢွၵ်ႇဢႃႈ။ ပေႃးၵႂႃႇၼႂ်းၸွၵ်းၼႂ်းၸဵင်ႇၼႆႉ ၶႅၼ်းဢမ်ႇႁတ်းၼႃႇ။ ၵဵဝ်ႇလူၺ်ႈလွင်ႈၽူႈလၵ်ႉၵူၼ်းၸူၼ်ၵူၼ်းႁၢႆႉၸိူဝ်းၼႆႉ လိူင်ႇၼမ်ႁႅင်းတီႈၼႂ်းဝဵင်းၵဵင်းတုင်ၼႆႉသေ ယူႇတီႈၵူၼ်းမိူင်းပိုၼ်ႉတီႈၶဝ်တႄႉ တုၵ်းယွၼ်းဝႃႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ် ဝႆႉၼမ်ႉၼၵ်းၼိူဝ် လွင်ႈႁူမ်ႇလူမ်ႈၵူၼ်းမိူင်း။ မိူၼ်ၼင်ႇ ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ လီလႆႈပၼ်ႇလဵပ်ႈဝဵင်းသေ ၵူတ်ႇထတ်းပၼ် ႁႂ်ႈၵူၼ်းမိူင်းၸၢင်ႈၵႂႃႇငၢႆႈမႃးလီၼႆၶႃႈ။ ပေႃးၽၢႆႇၽူႈမီးပုၼ်ႈၽွၼ်းၶဝ်တႄႉ ၶႂ်ႈႁႂ်ႈၶဝ်လၢတ်ႈတဝဵၼ်းပၼ်ၼၼ်ႉၼေႃႈ လႄႇပၼ်ၸွမ်းၵဵတ်ႉ လႄႈၵေႃႈ ၸွမ်းၵဵတ်ႉၸွမ်းလၢၼ်ႇၼႆႉၵေႃႈ ႁႂ်ႈၵူတ်ႇထတ်းပၼ်ၼႅၼ်ႈၼႃဢိတ်းၼိုင်ႈ။ လွင်ႈႁူမ်ႇလူမ်ႈၵူၼ်းမိူင်းႁဝ်းၼႆႉ မၼ်းမီးၼႆ ႁဝ်းၵႂႃႇမႃးၼႆႉ မၼ်းဢသိၼ်ပေႇႁႅင်းၵေႃႈ ႁႃၵိၼ်လဵင်ႉတွင်ႉၵေႃႈ ဢသိၼ်ပေႇ ၵူၼ်းၵေႃႈသမ်ႉၶႂ်ႈၵူဝ်ၵႂႃႇ ဢမ်ႇႁတ်းဢွၵ်ႇတၢင်းၼွၵ်ႈ ပဵၼ်ၵႂႃႇၸိူင်ႉၼၼ်ၼႆ။ မုၼ်တၢင်းၼၼ်ႉ တွၼ်ႈမီးၶႃႈလူးၼေႃႈ မိူင်းႁဝ်းၼႆႉ ႁဝ်းၶႂ်ႈငိၼ်းဝႃႈ ပဵၼ်မိူင်းၼႆႉ ၸၢၵ်ႈပဵၼ်မူတ်းယဝ်ႉၼႆ ပတ်ႉမႃးထိုင်တၢင်းၼၼ်ႉၼႃႇ။ ၶႂ်ႈတိုၵ်းသူၼ်းတႄႉၵေႃႈ ၶႂ်ႈႁႂ်ႈတူၺ်းလႅင် ႁႂ်ႈလႆႈႁူမ်ႇလူမ်ႈ လူင်ၶျူင်ႇဢဵၼ်းမၼ်းၼၼ်ႉၶႃႈၼႃႇၼေႃႈ။ ၶႂ်ႈၵေႃႈ ဢမ်ႇပေႃးလႆႈၸႂ်ဢူၼ်ႈၼၼ်ႉၼႃႇ။ တေႃႈလဵဝ်ၼႆႉ ၵႂႃႇတၢင်းလႂ်ၵေႃႈ မၼ်းဢမ်ႇပေႃးလူင်ၶျူင်ႇၼၼ်ႉ။ တီႈၶဝ်လႆႈပဵၼ်ၼၢင်းယိင်းၵေႃႉၼႆႉၼႆႉ ၶမ်ႈဢဵၼ်းၵေႃႈ ဢမ်ႇႁတ်းဢွၵ်ႇယဝ်ႉဝႃႈ။ တီႈဝဵင်းၵဵင်းတုင်ၼႆႉ မိူဝ်ႈႁၢင်လိူၼ်မၢတ်ႉၶျ် ပီ 2026 ၼၼ်ႉၵေႃႈ ၸုမ်းၸူၼ်ၶဝ်ႈၸူၼ်ပိုတ်းယိုဝ်း တီႈပွၵ်ႉ 4 ႁိမ်းတၢင်းၽႄၼွင်ၶမ်း ၽၢႆႇၼႃႈႁၢၼ်ႉတၢင်းၵိၼ် သူၺ်ႇမူဝ်းၼၼ်ႉလႄႈ လႆႈမီးၵူၼ်းမၢတ်ႇၸဵပ်းလူႉတၢႆယဝ်ႉပွၵ်ႈၼိုင်ႈ။ ၵူၼ်းၸူၼ်ၸိူဝ်းၼၼ်ႉၵေႃႈ တေႃႇထိုင်ယၢမ်းလဵဝ် ယင်းပႆႇတီႉၺွပ်းလႆႈ။ လိူဝ်ၼၼ်ႉ ဝဵင်းၵဵင်းတုင်ၼႆႉ ၸုမ်းသိုၵ်းမၢၼ်ႈၵုမ်းၵမ်ဝႆႉတဵမ်တီႈသေ ပဵၼ်တီႈပၵ်းတပ်ႉသိုၵ်းယႂ်ႇၼႂ်းမိူင်းတႆးပွတ်းဢွၵ်ႇ။ ဢၼ်ၵူၼ်းဝၢၼ်ႈၵူၼ်းမိူင်း ၺႃးၽေးၽူႈလၵ်ႉၵူၼ်းၸူၼ်ၼႆႉ လိူဝ်သေၼႂ်းဝဵင်းၵဵင်းတုင်ယဝ်ႉ ဝဵင်းဢၼ်ၸုမ်းသိုၵ်းမၢၼ်ႈၵုမ်းၵမ်လၢႆလၢႆဝဵင်း မိူၼ်ၼင်ႇ ပွတ်းဝဵင်းတႃႈၶီႈလဵၵ်း၊ ဝဵင်းတူၼ်ႈတီး၊ ဝဵင်းလႃႈသဵဝ်ႈ လႄႈ ဝဵင်းမူႇၸေႊ ၸိူဝ်းၼႆႉၵေႃႈ ၵူၼ်းမိူင်းၵႆႉၺႃးၸူၼ် ၺႃးၺွပ်းၵႂႃႇပဵၼ်တူဝ်ယႂ်ႇၸိူဝ်းၼႆႉတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။